သုၵ်ႉၶႃႈ ဝၼ်းၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 21 ၶႃႈ လိူၼ်ထူၼ်ႈ 4 2026 ၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈမီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸွမ်ၸိုင်ႈမႂ်ႇ မိၼ်းဢွင်ႇလၢႆႇ လၢတ်ႈဝႃႈ ၸုမ်း PDF ဢၼ်ပဵၼ်ၸုမ်းလုၵ်ႉၽိုၼ်ႉၼၼ်ႉ တေလႆႈဝၢင်းၶိူင်ႈယိပ်းၵွင်ႈၵၢင်ႇသေလႄႈ ဢုပ်ႇဢူဝ်းၵၼ်ၵၢၼ်မိူင်းၵႂႃႇ ၼႂ်းၶၢဝ်းတၢင်း 3 လိူၼ် ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းၶႄႇၵေႃႉၶၢႆၵူဝ်းၵၢင်ႉ ႁွင်ႉဢဝ်လဝ်ႈပၢၼ်ႇၶႄႇသေလႄႈ တဵၵ်းတဵင်သိုဝ်ႉတီႈလိၼ်ၵူၼ်းမိူင်း တီႈလိၼ်သူၼ်ႁႆႈၼႃး ဢၼ်ၵႂႃႇမႃးၼိူဝ်သဵၼ်ႈတၢင်းလူင် ဝဵင်းသႅၼ်ဝီ ၵူတ်ႉၶၢႆ လႃႈသဵဝ်ႈ ႁွတ်ႈထိုင်ဝဵင်းလဝ်ႉၵၢႆး ၶိၼ်းသူၺ်ႇႁွင်ႇၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ။ ဝၼ်းၼႆႉ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈဝႃးၼႆႉ ၽၢႆႇတၢင်းသၽႃးလုၵ်ႉတေႃႇ တီႈၼေႇပျီႇတေႃႇ ဢၼ်မီး မိၼ်းဢွင်ႇလၢႆႇ ဢၼ်ပဵၼ်သိုၵ်းမၢၼ်ႈယိုတ်းမိူင်း လႆႈၶိုၼ်ႈပဵၼ်ၸွမ်ၸိုင်ႈၵေႃႉမႂ်ႇသေ လၢတ်ႈၼႂ်းသၽႃးလုၵ်ႉတေႃႇဝႃႈ ၽၢႆႇတၢင်းၸွမ်ၸိုင်ႈလႄႈသိုၵ်းမၢၼ်ႈ တေၶတ်းၸႂ်သေလႄႈ ဢုပ်ႇဢူဝ်း ႁႂ်ႈၸုမ်း PDF ဢၼ်ပဵၼ်ၸုမ်းလူင်ပွင်ၸိုင်ႈၵဝ်ႇ ႁႂ်ႈဝၢင်းၶိူင်ႈယိပ်းၵွင်ႈၵၢင်ႇၵႂႃႇ ၼႂ်းၶၢဝ်းတၢင်း 3 လိူၼ်သေလႄႈ မႃးဢုပ်ႇဢူဝ်းၵၢၼ်မိူင်းၵၼ်ၵႂႃႇ ဝႃႈၼႆ။ ၸုမ်း PDF ၼၼ်ႉ လႆႈၵေႃႇတင်ႈၶိုၼ်ႈမႃး ဝၢႆးသေၸုမ်းသိုၵ်းမၢၼ်ႈလႄႈ မိၼ်းဢွင်ႇလၢႆႇ လႆႈၶဝ်ႈႁုပ်ႈသိမ်း ပၢင်လိူၵ်ႈတင်ႈသေလႄႈ ႁုပ်ႈသိမ်းဝၢၼ်ႈသိမ်းမိူင်း မိူဝ်ႈပီ 2021 ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေလႆႈႁၼ်ဝႃႈ ၸုမ်းသိုၵ်း PDF ၵေႃႈ တိုၵ်ႉမီးဝႆႉယူႇ။ ၽၢႆႇသိုၵ်းမၢၼ်ႈၵေႃႈ မီးၽူႈၶဵၼ်ၼမ်ဝႆႉၶႃႈ။ မၼ်းလႆႈပဵၼ်ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉၵေႃႈလီ ၸုမ်းသိုၵ်း PDF ၵေႃႈယႃႇ ၸႃႉၵႂႃႇၸိူဝ်းၼႆႉ လၢႆမူႇလၢႆၸုမ်း ႁဵတ်းႁႂ်ႈၽၢႆႇသိုၵ်းမၢၼ်ႈလႄႈ ၸွမ်ၸိုင်ႈမႂ်ႇ မိၼ်းဢွင်ႇလၢႆႇ လၢတ်ႈဝႃႈ တေႁွင်ႉဢုပ်ႇၸုမ်းသိုၵ်း PDF ႁႂ်ႈဝၢင်းၶိူင်ႈယိပ်းၵွင်ႈၵၢင်ႇၵႂႃႇ ၼႂ်းၶၢဝ်းတၢင်း 3 လိူၼ်ၼႆယဝ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၽၢႆႇတၢင်းမိၼ်းဢွင်ႇလၢႆႇ ၸွမ်ၸိုင်ႈမႂ်ႇ ဢွၵ်ႇမႃးလၢတ်ႈသေတႃႉၵူၺ်း ၽၢႆႇၸုမ်း PDF လႄႈ ၸုမ်းဢၼ်လုၵ်ႉၽိုၼ်ႉတႄႉၵေႃႈ ဢမ်ႇပႆႇမီးလွင်ႈတူင်ႉၼိုင်သင်။ ၶဝ်တေဝၢင်းႁႃႉ ဢမ်ႇဝၢင်းၵေႃႈလႆႈၶႃႈ ပီႈၼွင်ႉၶႃႈ။ တေႃႈၼင်ႇၸုမ်းသိုၵ်းတႆးႁဝ်းၶႃႈလႄႈ ၸုမ်းသိုၵ်းလုၵ်ႉၽိုၼ်ႉၵေႃႈ လုၵ်ႉၽိုၼ်ႉတေႃႇသူႈၽူႈၶဵၼ် တေႃႇသူႈၸဝ်ႈဢႃႇၼႃႇသိုၵ်းမၢၼ်ႈမႃး ပီယၢဝ်းၶၢဝ်းႁိုင်တႄႉတႄႉၶႃႈ။ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ၶၢဝ်းတၢင်း 70 ထိုင် 80 ပီမိူင်း ၵေႃႈပႆႇဝၢင်းၶိူင်ႈယိပ်းၵွင်ႈၵၢင်ႇ ယွၼ်ႉဝႃႈတၢင်းယိူင်းဢၢၼ်း ပႆႇထိုင်တီႈယိူင်းမၢႆ ပႆႇလႆႈၼင်ႇၵၢင်ၸႂ် ဢၼ်ၶႂ်ႈလႆႈလႄႈၶႂ်ႈပဵၼ် ဝၢၼ်ႈမိူင်းၵေႃႈပႆႇၵတ်းယဵၼ်ၶႃႈ။ ဝူၼ်ႉဝႃႈ ၸုမ်းသိုၵ်း PDF လႄႈ ၸုမ်းလူင်ပွင်ၸိုင်ႈၵဝ်ႇၶဝ် တေဢမ်ႇဝၢင်းၶိူင်ႈယိပ်းၵွင်ႈၵၢင်ႇ ငၢႆႈငၢႆႈၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၽၢႆႇၸုမ်းသိုၵ်းမၢၼ်ႈလႄႈ မိၼ်းဢွင်ႇလၢႆႇၶဝ် လႆႈၶတ်းၸႂ်ႁႃလွၵ်းလၢႆး ၼင်ႇႁိုဝ်ပေႃးတေလူတ်းယွမ်းလူင်းလႆႈၽူႈၶဵၼ်။ မိူၼ်ၼင်ႇၸုမ်းသိုၵ်း PDF ၵေႃႈ တေလႆႈဝႃႈပဵၼ်ၸုမ်းယႂ်ႇၸုမ်းလူင် ၸုမ်းၼိုင်ႈ ယွၼ်ႉဝႃႈမီးၽၢႆႇလူင်ပွင်ၸိုင်ႈၵဝ်ႇ NUG ဢၼ်ပဵၼ်ၵူၼ်းၶွင်ၼၢႆးယွမ် ဢွင်ႇသၢၼ်းသုၵျီႇ လႆႈၵေႃႇတင်ႈၶိုၼ်ႈမႃး ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း မိူဝ်ႈပီ 2021 ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈဝႃႈ သိုၵ်းမၢၼ်ႈမိူၼ်ၵၼ် ၵေႃႈဢမ်ႇထုၵ်ႇၵၼ် မၢၼ်ႈၽဵဝ်ႈမၢၼ်ႈ မိူဝ်ႈပူၼ်ႉမႃး တိုၵ်းၵၼ်ၵျၢမ်းဝႆႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၸွမ်ၸိုင်ႈမႂ်ႇ မိၼ်းဢွင်ႇလၢႆႇၼႆႉၵေႃႈ ဢွၵ်ႇမႃးတုၵ်းယွၼ်းႁႂ်ႈၸုမ်းသိုၵ်း PDF ဝၢင်းၶိူင်ႈယိပ်းၵွင်ႈၵၢင်ႇ ၼႂ်းၶၢဝ်းတၢင်း 3 လိူၼ်သေလႄႈ ဢုပ်ႇဢူဝ်းၵၢၼ်မိူင်းၵၼ်ၵႂႃႇၼႆယဝ်ႉ။ သိုပ်ႇသေၼႃႈ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၼ်းမိူဝ်ႈၼႆႉ ၶၢဝ်ႇငၢဝ်း ၸုမ်းသိုၵ်းၶႄႇတူဝ်ႁၢႆ ၵူဝ်းၵၢင်ႉ ဢၼ်ပဵၼ်ၶွၼ်ႉတဝ်ႉၶွင်မိူင်းၶႄႇၽႅၼ်ႇလိၼ်ယႂ်ႇ ဢွၵ်ႇမႃးလၢတ်ႈဝႃႈ ဝၼ်းမိူဝ်ႈၼႆႉ ၽၢႆႇတၢင်းၸုမ်းသိုၵ်းၶႄႇတူဝ်ႁၢႆ ၵူဝ်းၵၢင်ႉ ႁွင်ႉဢဝ်လဝ်ႈပၢၼ်ႇၶႄႇသေလႄႈ လႄႇလဝ်ႈ တဝ်ၼိူဝ်သဵၼ်ႈတၢင်းလူင် မၼ်းတေပဵၼ်သႅၼ်ဝီ ႁွတ်ႈထိုင်ဝဵင်းလဝ်ႉၵၢႆး ႁွတ်ႈထိုင်ၶိၼ်းသူၺ်ႇႁေႃႇမိူင်းၶႄႇ ႁွတ်ႈထိုင်ဝဵင်းလူင်လႃႈသဵဝ်ႈ ႁွတ်ႈထိုင်ဝဵင်းၵူတ်ႉၶၢႆ ၼႃႈတီႈၵုမ်းၵမ် ဢၼ်ၸုမ်းသိုၵ်းၶႄႇတူဝ်ႁၢႆ ၵူဝ်းၵၢင်ႉ လႆႈၵုမ်းၵမ်သဵၼ်ႈတၢင်း တႃႇတေႁဵတ်းၵၢၼ်ၵႃႉၶၢႆလႄႈ ပၢႆးမၢၵ်ႈမီး မၼ်းတေပဵၼ် ၵေႃႇသၢင်ႈႁူင်းငၢၼ်းၵေႃႈလီ ႁဵတ်းၵၢၼ်ၵႃႉၶၢႆပၢႆးမၢၵ်ႈမီး ၼႂ်းပိုၼ်ႉတီႈ တဵမ်တီႈယဝ်ႉၵေႃႈတဵမ်ထူၼ်ႈ။ ဝၼ်းမိူဝ်ႈၼႆႉ လႆႈႁွင်ႉဢဝ်လဝ်ႈပၢၼ်ႇၶႄႇသေလႄႈ တႃႇတေလႄႇတဵၵ်းတဵင် မိပ်ႇငႅၼ်း သိုဝ်ႉဢဝ်တီႈလိၼ် ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ်သူၼ် ဢမ်ႇဝႃႈတေပဵၼ်ၼႃး ဢၼ်ၸမ်သဵၼ်ႈတၢင်းၵႃး ဝဵင်းလဝ်ႉၵႆႇလႄႈ ၶိၼ်းသူၺ်ႇႁေႃႇၵေႃႈလီ မိူၼ်ၼင်ႇ လႃႈသဵဝ်ႈၵူတ်ႉၶၢႆ ၵူတ်ႉၶၢႆသႅၼ်ဝီ လႄႈ လႃႈသဵဝ်ႈသႅၼ်ဝီ ၸႃႉၵႂႃႇၸိူဝ်းၼႆႉ ၶဝ်တေဢထမ်ႇမႃႉတဵၵ်းတဵင် သိုဝ်ႉဢဝ်တီႈလိၼ်ၵူၼ်းမိူင်း ၶၢႆဢမ်ႇၶၢႆ ဢမ်ႇၶၢႆၵေႃႈ ဢဝ်လၢႆၵႂႃႇ ဝႃႈၼႆ။ ၶဝ်ႁဵတ်းမိူၼ်ၼင်ႇ ၸုမ်းသိုၵ်းမၢၼ်ႈ ယၢမ်ႈႁဵတ်းမႃး မိူၼ်ၼင်ႇ ပၢၼ်တႅပ်းသီႇတႅပ်း ႁဝ်းၶႃႈလႆႈႁၼ်ၵၼ်။ သိုၵ်းမၢၼ်ႈႁိမ်ဢဝ် သိမ်းဢဝ်တီႈလိၼ် ပေႃႈမႄႈၵူၼ်းမိူင်း ၸွမ်းသဵၼ်ႈတၢင်းလူင် ၸွမ်းသဵၼ်ႈတၢင်းၵႃး ၵႂႃႇမႃး ၸႃႉၵႂႃႇၸိူဝ်းၼႆႉ သိမ်းဢဝ်လၢႆလၢႆၶႃႈ ပီႈၼွင်ႉၶႃႈ။ ဢမ်ႇပၼ်သေပျႃးသေဝၢတ်ႇ ဢမ်ႇလႆႈငိုၼ်းသေပႅၵ်ႉၶႃႈ။ တီႈလိၼ်ႁဝ်းၶႃႈ တေလႆႈဝႃႈ မီးမႃး ပီယၢဝ်းယဝ်ႉၵေႃႈ ၶၢဝ်းႁိုင် ၸဵမ်မိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ မီးဝႆႉ လႄႈ ႁဵတ်းမႃးပၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း ဢၼ်ယူႇၼႂ်းပိုၼ်ႉတီႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၼႃႈတီႈၵုမ်းၵမ် ၸုမ်းသိုၵ်းၶႄႇၵူဝ်းၵၢင်ႉ ပူၼ်ႉပေႃးဢမ်ႇပွင်ႇ ၶႂ်ႈယွင်ႈၸွမ်း ၸုမ်းသိုၵ်းၶႄႇၵူဝ်းၵၢင်ႉ ဢဝ်ဝႆႉၶႃႈ။ ယွၼ်ႉဝႃႈ ႁွင်ႉဢဝ်လၢဝ်းပၢၼ်းၶႄႇ မႃးလႄႇတဝ် ၸွမ်းသဵၼ်ႈတၢင်းလူင် သဵၼ်ႈတၢင်းၵႃး တေမိပ်ႇငႅၼ်း သိုဝ်ႉဢဝ်တီႈလိၼ် သူၼ်ႁႆႈၼႃး ပေႃႈမႄႈၵူၼ်းမိူင်း ဢၼ်ၵိုၵ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ မႃးပီယၢဝ်းယဝ်ႉၵေႃႈ ၶၢဝ်းႁိုင် ႁၼ်တေႃႇထိုင်မိူဝ်ႈၼႆႉ ၶႄႇၵူဝ်းၵၢင်ႉ ႁွင်ႉဢဝ်လၢဝ်းပၢၼ်းၶႄႇသေလႄႈ တႃႇတေမႃးသိုဝ်ႉ ဢမ်ႇၼၼ် တဵၵ်းသိုဝ်ႉဢဝ် ႁႂ်ႈမၼ်းလႆႈ ဢမ်ႇၶၢႆၵေႃႈ သိမ်းဢဝ်လၢႆၵႂႃႇ ဝႃႈၼႆ။ ႁဵတ်းႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ပဵၼ်ဢၼ်မႆႈၸႂ် ၼမ်ႉတႃတူၵ်း မူၵ်းတႃယွႆႉ ဢဝ်ဝႆႉၶႃႈ ၼႂ်းပိုၼ်ႉတီႈ ဝဵင်းသႅၼ်ဝီ ဝဵင်းၵူတ်ႉၶၢႆ လႄႈ ဝဵင်းလႃႈသဵဝ်ႈ လၢႆၸႄႈဝဵင်း လၢႆၸႄႈတွၼ်ႈ ဢၼ်ယူႇၼႂ်းၼႃႈတီႈၵုမ်းၵမ် ၸုမ်းသိုၵ်းၶႄႇၵူဝ်းၵၢင်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ဢဝ်ပိူၼ်ႈမႃးႁဵတ်းၶုၼ် ဢဝ်ပိူၼ်ႈမႃးႁဵတ်းၵုင်ႇႁဵတ်းမုၼ် ပိူၼ်ႈတိုၼ်းဢမ်ႇႁၵ်ႉႁဝ်း ပိူၼ်ႈတိုၼ်းဢမ်ႇႁဵတ်းလွင်ႈၶိုၼ်ႈယႂ်ႇပၼ်ဝၢၼ်ႈမိူင်းႁဝ်း။ သိုၵ်းၶႄႇၵူဝ်းၵၢင်ႉၵေႃႈလီ သိုၵ်းမၢၼ်ႈၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ယွၼ်ႉဝႃႈဢမ်ႇၸႂ်ႈတႆး သမ်ႉမႃးဢုပ်ႉပိူင်ႇၼႂ်းၽႅၼ်ႇလိၼ်ၸိုင်ႈတႆးလႄႈ ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ ၵိၼ်းၸႂ် ၼမ်ႉတႃတူၵ်း မူၵ်းတႃယွႆႉ ဢဝ်ဝႆႉၶႃႈ ၼႂ်းပိုၼ်ႉတီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ။ သိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ ႁဵတ်းသင်ယူႇ ဢွၼ်ၵၼ်ႁဵတ်းၵူၼ်းၵွင်ႈလင်သေ တူၺ်းပွႆး တေတိုၵ်းၵေႃႈဢမ်ႇႁတ်း ဢမ်ႇႁဵတ်းသင်ၶႃႈ။ ဝၼ်းမိူဝ်ႈၼႆႉ တီႈတႄႉမၼ်း ႁဝ်းၶႃႈ ထုၵ်ႇလီလႆႈႁဵတ်းသင်သေလွင်ႈလွင်ႈ ႁဵတ်းသင်သေမဵဝ်းမဵဝ်း ၼင်ႇႁိုဝ်မိူင်းတႆးႁဝ်းၶႃႈ ပေႃးတေဢမ်ႇတူၵ်းယူႇၼႂ်းမိုဝ်းပိူၼ်ႈ ၼင်ႇႁိုဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ပေႃးတေဢမ်ႇတူၵ်းၵႂႃႇယူႇၼႂ်းမိုဝ်းၽူႈၶဵၼ် ပိူၼ်ႈတႄႉမႃးယူႇၵတ်းယဵၼ်သေလႄႈ ဢဝ်မိူင်းတႆးႁဝ်းၶႃႈၵႂႃႇတိၵ်းတိၵ်းၶႃႈ။ ယွၼ်ႉႁဝ်းၶႃႈၸႂ်လီ ဢမ်ႇတိုၵ်း ဢမ်ႇလိုပ်ႈ ဢမ်ႇႁေႃႈ ႁဝ်းၶႃႈလူဝ်ႇတူၺ်း မိူၼ်ၼင်ႇ သိုၵ်းၼွၵ်ႈမိူင်းၶဝ် ၽႂ်ပဵၼ်ၽူႈၶဵၼ် ႁဝ်းၶႃႈဢမ်ႇလူဝ်ႇလႆႈပၼ်ယူႇၵတ်းယဵၼ် လူဝ်ႇလႆႈတိုၵ်းလိုပ်ႈႁႃလွၵ်းလၢႆး ၵူႈပၢႆးၵူႈၽၢႆႇ။ မိူၼ်ၼင်ႇ ႁဝ်းၶႃႈမႃးတူၺ်းပုင်ႇတႅၵ်ႈမၼ်း မိူၼ်ၼင်ႇ ပၢင်တိုၵ်းမိူင်းဝၼ်းဢွၵ်ႇၵၢင် ဢိတ်ႇသရေးၶႃႈ ပီႈၼွင်ႉၶႃႈ ၽႂ်ပဵၼ်ၽူႈၶဵၼ် မၼ်းဢမ်ႇပၼ်ယူႇၵတ်းယဵၼ်ၶႃႈ။ မၼ်းၽဵဝ်ႈမၼ်းမူၺ်ႉ မၼ်းတိုၵ်းမၼ်းလိုပ်ႈ ၼင်ႇႁိုဝ်မၼ်းတေၵတ်းယဵၼ် လႆႈလွတ်ႈၽေးၶဵၼ်ၼၼ်ႉ ၽူႈၶဵၼ်မီးတင်းလၢႆ ၽႂ်ၵေႃႈယဝ်ႉ မၼ်းတိုၼ်းဢမ်ႇပွႆႇဝႆႉၶႃႈ ပီႈၼွင်ႉၶႃႈ။ လီသူၼ်ၸႂ် ယွၼ်ႉဝႃႈ ၶဝ်ႁတ်းတိုၵ်းႁတ်းတၢႆ ႁတ်းဢဝ်သၢႆၸႂ်လႅၵ်ႈ တႃႇတေၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်လႄႈဝၢၼ်ႈမိူင်းၶဝ်။ ၵွပ်ႈၼၼ်လႄႈ တႆးႁဝ်းၶႃႈ လႄႈ သိုၵ်းတႆးၵေႃႈ တေႃႇၼင်ႇၼၼ် ယႃႇႁၼ်ပုၼ်ႈသုၼ်ႇတူဝ် လႄႈ ၵၢၼ်ၵႃႉၶၢႆ လႄႈ ပၢႆးမၢၵ်ႈမီးသေလႄႈ လိုမ်းဝၢၼ်ႈလိုမ်းမိူင်း တူဝ်ၸဝ်ႈၵဝ်ႇၵႂႃႇၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈၼၼ်ႉ လၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။